မီးဝၼ်းၼိုင်ႈ ဝၢႆးသေၸဝ်ႈယေႇသု ၶိုၼ်းမိူဝ်းၵႂႃႇၸူးတီႈၼိူဝ်မိူင်းၵၢင်ႁၢဝ်ယဝ်ႉၼၼ်ႉ ၵူၼ်းၸွမ်းလင်မၼ်းၸဝ်ႈ ၸုတုမ်ၵၼ်တီႈလဵဝ်ဢေႃႈ။ ၵမ်းၼၼ်ႉ ၵၢင်ႁၢဝ်မေႃးလင် ႁိူင်းႁၢင်းသေ ၼႂ်းႁိူၼ်းၵေႃႈ တဵမ်ဝႆႉတင်းလူမ်းၵႂႃႇဢေႃႈ။ လူမ်းလႅင်ႉတေမႃးယဝ်ႉ။ ၶဝ်ႁၼ်ဢၼ်မိူၼ်ၸိူင်ႉၼင်ႇပဵဝ်ၾႆးၼမ်ၼႃႇ ၽိုတ်ႉမႃး ၽႄႇဢွၵ်ႇၵႂႃႇၸပ်းၵႃႈၼိူဝ်ၶဝ်ၵူႈၵေႃႉဢေႃႈ။ ၶဝ်ၸိူဝ်းၼၼ်ႉ တဵမ်ဝႆႉတင်းတၼ်းၶူးဝိၺိၺ်ႇဢၼ်မူတ်းၸၢင်ႇၸဝ်ႈၽြႃးလႄႈ ၸၢင်ႈမေႃလၢတ်ႈၵႂၢမ်းတၢင်ႇၸိူဝ်ႉတၢင်ႇမဵဝ်း ဢၼ်ၶဝ်ဢမ်ႇႁူႉၼၼ်ႉဢေႃႈ။ ၸိူင်ႉၼင်ႇဢၼ်ၸဝ်ႈယေႇသု ပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉ မၼ်းၸဝ်ႈဢမ်ႇပွႆႇၽႃၶဝ်။ ၼင်ႇဢၼ်ဝိၺိၺ်ႇၽြႃးပဵၼ်ၸဝ်ႈ ၵိင်ႇဝၢပ်ႈယူႇၼိူဝ်ၶဝ်ၼၼ်ႉ ၽြႃးပဵၼ်ၸဝ်ႈမီးယူႇလူၺ်ႈၵၼ်တင်းၶဝ်ဢေႃႈ။ မီးၵူၼ်းလၢႆၸိူဝ်ႉလၢႆမဵဝ်း တီႈၼိူဝ်သဵၼ်ႈတၢင်းၼၼ်ႉသေ လၢတ်ႈၵႂၢမ်းၽႂ်ၵႂၢမ်းမၼ်းယူႇ။ သမ်ႉၶိုၼ်းလႆႈငိၼ်းၵူၼ်းၸွမ်းလင်ၸဝ်ႈယေႇသု လၢတ်ႈလွင်ႈၸဝ်ႈၽြႃးဢၼ်လီဢၢမ်းၼႃႇၼၼ်ႉယဝ်ႉ။ ဝၢႆးလင်ဝၼ်းၼၼ်ႉ ၵူၼ်းၸွမ်းလင်ၸဝ်ႈယေႇသု ၵႂႃႇတၢင်ႇတီႈတၢင်ႇလႅၼ် ႁႂ်ႈႁေႃးမွၵ်ႇလၢတ်ႈလွင်ႈသမ်ႇမႃႇတြႃး တၢင်းႁၵ်ႉမႅတ်ႉတႃႇလႄႈ တၢင်းပွႆႇလွတ်ႈဢပျတ်ႈၽြႃးပဵၼ်ၸဝ်ႈၼၼ်ႉယဝ်ႉ။ ၼႂ်းၼႃႇမၸိုဝ်ႈသဵင်ၸဝ်ႈ ၵွပ်ႈပိူဝ်ႈတၼ်းၶူးဝိၺိၺ်ႇမူတ်းၸၢင်ႇၸဝ်ႈၼၼ်ႉလႄႈ ၶဝ်ႁဵတ်းလွင်ႈတၢင်းဢၼ်ၸဝ်ႈယေႇသုႁဵတ်းမႃး မိူဝ်ႈမၼ်းၸဝ်ႈယူႇလူၺ်ႈၵၼ်တင်းၶဝ်သေ ၶဝ်ယူတ်းယႃပၼ်ၵူၼ်းပဵၼ် လိုပ်ႈပႅတ်ႈၽီႁၢႆႉလႄႈ ၶဝ်ၸူဝ်းဢဝ်ၵူၼ်းၶိုၼ်းလီၵၼ်တင်းမၼ်းၸဝ်ႈမႃးဢေႃႈ။ ၵူၼ်းၸွမ်းလင်ၸဝ်ႈယေႇသုၵေႃႈ ၼမ်ၶိုၼ်ႈမႃးယူႇၵူႈဝၼ်းၵူႈဝၼ်းဢေႃႈ။ လွင်ႈတၢင်းၸိူဝ်းၼႆႉ ပဵၼ်ၸဵမ်မိူဝ်ႈၵွၼ်ႇ ထိုင်ယၢမ်းမိူဝ်ႈလဵဝ်ၶႃႈဢေႃႈ။ မိူဝ်ႈလႂ်ဢမ်ႇဝႃႈ ပေႃးသေၵေႃႉၵေႃႉ ယုမ်ႇဝႃႈ ၸဝ်ႈယေႇသုပဵၼ် သူးဢၼ်တဵမ်ထူၼ်ႈလႄႈ ၸဝ်ႈဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးၼၼ်ႉၸိုင် ဝူတ်ႈဢပျတ်ႈၶဝ် လႆႈၶၢမ်ႇတၢင်းဢၼ်ပွႆႇလွတ်ႈသေ ဝိၺိၺ်ႇဢၼ်မူတ်းၸၢင်ႇၽြႃးပဵၼ်ၸဝ်ႈ ၸူဝ်းပႃးထိုင် ဢသၢၵ်ႈထႃႇဝရႃႉၼၼ်ႉဢေႃႈ။ ၵူၼ်းတႅပ်းတတ်းၸႂ် တေၸွမ်းပႃးလင်ၸဝ်ႈယေႇသုၼၼ်ႉ မီးၼမ်ၶိုၼ်ႈမႃး လိူဝ်သေႁဝ်းတင်းသူ ၼပ်ႉသွၼ်လႆႈယဝ်ႉ။ မိူၼ်လွင်ႈဢၼ်လၢတ်ႈဝႆႉၼႂ်းၵျၢမ်းလိၵ်ႈယဝ်ႉ၊ ယၢမ်းဢၼ်ၵူၼ်းၵူႈၸၢဝ်းၶိူဝ်း တေၸွမ်းလင်မၼ်းၸဝ်ႈၼၼ်ႉ တေႁွတ်ႈထိုင်မႃးၼႆဢေႃႈ။ လိူဝ်ၼၼ်ႉ ၸဝ်ႈယေႇသု တေၶိုၼ်းလူင်းသေၵၢင်ႁၢဝ်ၸူးလိၼ်မိူင်းထႅင်ႈ ၸိူဝ်ႉၼင်ႇဢၼ်မၼ်းၸဝ်ႈပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉၶႃႈဢေႃႈ။ ၵူၼ်းၸိူဝ်းဢၼ်ထဵင်ပႅတ်ႈၸဝ်ႈယေႇသု တင်းသဵင်ႈၸိူဝ်းၼၼ်ႉ တေလႆႈၽၢတ်ႇယၢၼ်ၵၼ်တင်းၽြႃးပဵၼ်ၸဝ်ႈတႃႇသေႇသေ တီႈဢၼ်မႄးႁႅၼ်းဝႆႉပုၼ်ႈသႃႇတၢၼ်ႇလႄႈ ၵူၼ်းၸွမ်းလင်မၼ်းၼၼ်ႉသေ ၵူၼ်းယုမ်ႇမၢတ်ႈၼႂ်းၸဝ်ႈယေႇသုသမ်ႉ တေမီးဢသၢၵ်ႈလူၺ်ႈၽြႃးပဵၼ်ၸဝ်ႈ ၵႃႈၼင်ႇဢၼ်လၢတ်ႈဝႆႉလႄႈ ၶဝ်တေလႆႈၵိၼ်လွတ်ႈလွတ်ႈလႅဝ်းလႅဝ်း တီႈတူၼ်ႈဢသၢၵ်ႈၼၼ်ႉတႃႇသေႇဢေႃႈ။